ႁဝ်း In Love Tai Channel တေယွၼ်းဢဝ် ၼႂ်းပိုၼ်းၵေႃႈလီ ၵႂၢမ်းလၢတ်ႈၵေႃႈလီ ၽူႈထဝ်ႈၽူႈယႂ်ႇၵေႃႈလီ တၢင်းလၢတ်ႈလႄႈၵႂၢမ်းတႅမ်ႈဝႆႉ မီးတင်းလူင်တင်းၼမ် ဝႃႈႁဝ်းတႆးၶိူဝ်းယႂ်ႇ ဝႃႈၼႆသေတႃႉ တႄႇမိူဝ်ႈႁဝ်းၶႃႈၸဵမ်လဵၵ်ႉ ပေႃးယႂ်ႇမႃး ဢသၢၵ်ႈမီးယူႇ 45 ပီ မိူင်းၶႃႈႁဝ်း တေဢွၼ်ပီႈၼွင်ႉႁဝ်းၶဝ်မႃး သၢႆမၢႆႁူဝ်ၼပ်ႉၵူၼ်း ဢၼ်မီးဝႆႉယူႇၼႂ်းမိူင်းၸိုင်ႈတႆး ယၢမ်းမိူဝ်ႈလဵဝ် သွၼ်ႇႁူၼ်လင်မႃး 2 ထိုင် 3 ပီ။ ၼိုင်ႈ မိူင်းတႆး ၵူၼ်းတႆးဢၼ်မီးဝႆႉယူႇပွတ်းႁွင်ႇ ၼပ်ႉႁူဝ်ၵူၼ်းမီးယူႇ 990,382 ၵေႃႉ။ မၢႆထူၼ်ႈသွင် မိူင်းတႆး ၵူၼ်းတႆးပွတ်းဢွၵ်ႇၸၢၼ်း မီးယူႇ 625,898 ၵေႃႉ။ ၶပ်ႉသၢမ် ၼႂ်းမိူင်းတႆး ၵူၼ်းတႆးပွတ်းဢွၵ်ႇၶူင်း တၢင်းၵဵင်းတုင်ၸိူဝ်းၼႆႉ မီးယူႇ 267,443 ၵေႃႉ။ ႁူမ်ႈႁူဝ်ပွင်း ၼပ်ႉသွၼ်ႇၵူၼ်းတႆးၼႂ်းမိူင်းတႆး မီး 1,883,732 ၵေႃႉ။ ဢမ်ႇၼပ်ႉသွၼ်ႇၸိူဝ်းဢၼ်ၵႂႃႇႁႃႁဵတ်းၵၢၼ် လႄႈ ပၢႆႈမႃးယူႇထၢင်ႇဝႆႉ ၼႂ်းမိူင်းၸိုင်ႈထႆး လႄႈ မိူင်းၶႄႇ မိူင်းၵူႈမိူင်းမိူင်း မီးဝႆႉယူႇတင်းလူင်တင်းၼမ် ၼပ်ႉသွၼ်ႇပေႃးဢမ်ႇလႆႈ။ ဢၼ်ၼႆႉ ပႆႇလႆႈၼပ်ႉတူၺ်း ပေႃးၼပ်ႉတႄႉတႄႉ လီတူၵ်းၸႂ်ဢေႃႈ လွင်ႈၼႆႉ။ ၸွင်ႇၸၢႆးယိင်းတႆး ႁူႉသွၼ်ႇထိုင်ႁိုဝ်။ ၸွင်ႇၵူၼ်းလူင် ၽူႈဢွၼ်ႁူဝ်တႆး ႁူႉဝူၼ်ႉႁိုဝ်။ ၸွင်ႇပႃႇတီႇတႆး ဢမ်ႇဝႃႈႁူဝ်သိူဝ် သိူဝ်ၽိူၵ်ႇ ၵွင်တႆး ႁူႉၸွမ်းႁိုဝ် ပီႈၼွင်ႉၶဝ်။ ၸွင်ႇတပ်ႉသိုၵ်းတႆးသွင်တပ်ႉ ဢၼ်မီးဝႆႉယူႇၼႂ်းမိူင်းၸိုင်ႈတႆး တိုၵ်းတေႃးသုၵ်ႉယုင်ႈၵၼ်ယူႇ ၸွင်ႇလႆႈဝူၼ်ႉၸွမ်း ႁႃလွၵ်းလၢႆးၵႄႈၶႆၶႃႈႁိုဝ် ပီႈၼွင်ႉၶဝ်။ ပေႃးမႃးဝူၼ်ႉၵေႃႈလီ ဢမ်ႇလႆႈဝူၼ်ႉၵေႃႈလီ ႁူႉယူႇလႄႈ ဝူၼ်ႉဝႆႉ ဢမ်ႇလႆႈႁႃလွၵ်းလၢႆးၵႄႈၶႆသင် ၸိူဝ်းဢၼ်ၶႃႈႁဝ်း In Love Tai Channel လႆႈလၢတ်ႈတၢင်ႇဝႆႉၼႆႉ ပေႃးဝူၼ်ႉၸွမ်းတႄႉ တေၵိၼ်ပေႃးဢမ်ႇလႆႈ ၼွၼ်းပေႃးဢမ်ႇဝၢၼ် ၼွၼ်းၵေႃႈဢမ်ႇလပ်းၸွမ်းၵွၼ်ႇဢေႃႈ ဝႃႈ။ သူဝႃႈႁဝ်း ပီႈၼွင်ႉၶဝ် ဝႃႈၸွင်ႇၸႂ်ႈၶႃႈႁႃႉ။ တေဢဝ်ၼႆႉၵႂႃႇ တႆးႁဝ်းယႃႇလၢတ်ႈဝႃႈသူ တႆးႁဝ်း ယႃႇလၢတ်ႈဝႃႈ တႆးသူ တႆးႁဝ်း ၵဝ်ၵဝ်မႂ်းမႂ်းယူႇလႃႈ။ မႂ်ႇသုင် ႁၼ်ထိုင်ၸိူင်ႉႁိုဝ် ၶွမ်းမႅၼ်ႉ တီႈၼႆႈလႆႈသေၵမ်းတီႈၶႃႈ။ မႂ်ႇသုင်ၶႃႈ။